ပွၵ်ႈမႃးၼႂ်းၸၢႆး ပီပေႃးလႆႈသုမ်ႇ ၸူႉတုမ်မႆႉၽိုၼ်းလိုၼ်းယၢဝ်း မိူဝ်ႈၶၢဝ်းၼႃႈမိူင်း ၵေႃႈၸဝ်ႈလပ်းမႃးသိင်ႇ ပဵင်းမိုတ်ႈဢိုတ်ႇၼႃႈတၼ် ပဵင်းမိုတ်ႈဢိုတ်ႇတၼ်ၼၼ်ႉဢေႃႈ။ မၢင်ၵေႃႈ ပေႃးပီႈၸဝ်ႈ ပေႃးလႆႈၼွၼ်းလပ်းဢိင်လွႆ ၶၢဝ်းဢၼ်ပူၼ်ႉဢွႆႇလူင်းသိင်း ၵိင်ႇယၢမ်းမိူဝ်ႈၸၢႆးႁိူၼ်းဢွႆႇဢွၼ်ႇ ၵွၼ်ႇႁၢင်ႈလဝ်ႈ ၸွမ်းလႆႈမႃးႁၼ်ဢေႃႈ။ ၸၢႆးပီႈပေႃးလႆႈၸၼ် ၽႃႇယၢင်ႇဢၢင်ႈႁဵၼ်းသုမ်ႉသွင် ၶႅပ်းၽွင်ဢၼ်ၼၼ်ႉ လူမ်သမ်ႉမႃးပတ်းထွင် ပဝ်ႇဢဝ်သုမ်ႉပေႃးပၢင်ႇ ပိင်ႇၵေႃႈသမ်ႉတွင်းမႆႈသႂ်ႇလိူတ်ႈ ၼွၼ်းယဵၼ်ယိူၼ်ႉၶၢမ်ႇၵၼ် ဝၼ်းလႄႈၶိုၼ်း ႁူႉတိုၼ်ႇ မဝ်မီးမိူဝ်ႈတႄႇၶၢင်ႈ။ တၢင်းယၢင်ႈပႆၶိုၼ်ႈလွႆမိူၼ်ၸၼ် ၶုပ်ႉၵၢၼ်တိုၼ်ႇၶိူဝ်း ၸႂ်မိူဝ်ႈပၢၵ်ႇတၢင်းၵႂႃႇ ဝႆႈသိုင်ႈဝႆႈသၢင်ႈၸွမ်းလွႆ ဝႆႈသိုင်ႈဝႆႈသၢင်ႈၸွမ်းလွႆၼၼ်ႉၼႆႉ။ မၢင်ၵေႃႈ ပွၵ်ႈတၢင်းၶိုၼ်းတၢင်းဝၼ်း လၼ်ႇၵၼ်တိၼ်ပႆ ႁဵတ်းၼႆတမ်းဝၢင်း ႁိုဝ်ၶၢင်ႈပွင်မေႃႈလႃႇ မၢင်ပွၵ်ႈသွၵ်ႈၽႃႇၸၢႆး ပီႈပေႃႈၵွႆၼေႃႈ။ ၸွမ်းတၢပ်ႈလွႆမႆႉႁွၵ်ႈမႆႉသၢင် ၶၢင်ႈၵုင်းယႃႈယုင်ႈ ထိူၼ်ႇပႃႇယႂ်ႇၼႂ်းႁၢတ်ႈလွႆတူၼ်း။ ၵွမ်ႉၵႃႈယိၼ်းသဵင်ၼူၵ်ႉၼႆႉ ၵႆႇပႃႇၵႃႈသၢၵ်ႇ သဵင်လၢၵ်ႇႁွင်ႉသေႃႇႁူၼ် ၼိူဝ်တူၼ်ႈၶိူဝ်းၶိုၼ်ႈတိူၼ် ထူင်ၽုင်ၵၢင်လိင်လူၼ်ႉ။ ၼွၼ်းၼႃႈႁိူဝ်ႈလိူဝ်ၵႃႈႁိုဝ်ၵေႃႈ ႁိုဝ်ယေႃႈယွမ်းၵၢၼ်ဢၢၼ်း ႁႂ်ႈထိုင်တီႈသိင်ႇလုၵ်ႈၵုင်ႇဢွၼ်ႇ သွမ်ႇသွမ်ႇ ႁွမ်ႁိူဝ်ႈႁႅင်းတူဝ်ယဝ်ႉ။ မၢင်ပွၵ်ႈတၢင်းၸၼ် မၢင်ဝၼ်းတၢင်းလူင်း တိၼ်ယၢၼ်သွင်ၵႅၼ်ႇ ယိၼ်းၵမ်ႉ ၵမ်ႉဢဝ်လဝ်ႈလီၶူဝ်းယိမ် လၢႆသိမ်းသၢဝ်းဝၼ်း ၵေႃႈဢွၼ်တၵ်းတွၼ်းလွၼ်ႉၵူဝ်ၼေႃႈ။ တူဝ်တႄႉၸိုင်ႁၢင်ႈယိၼ်း တူဝ်တႄႉၸိုင်သမ်ႉ ယိၼ်းမႆႈၶႆႈ ပီႈပေႃႈၼႆႉ လူင်လွၼ်ႉၵွၼ်ႇသိူဝ်ႈပေႃႈသႃႇ။ တူဝ်တႄႉၸိုင်ႁၢင်ႈယမ် သမ်ႉယိၼ်းမႆႈၶႆႈ ပီႈလူင်လွၼ်ႉၵွၼ်ႇသိူဝ်ႈပေႃႈသႃႇ။ တူၺ်းလူတၢင်းၵႂႃႇ လၢတ်ႈၽႃႇၵဝ်မႆႈထိူၼ်ႇႁွႆႈ ၽင်တႃလဵင်ႉသႂ်ႇတွင်ႉ ပဵၼ်တူၼ်ႈယုၵ်ႉၵူၺ်းၵူၺ်း ၵေႃႈႁဝ်းမဝ်ပိူင်သဵတ်ႈလႃႈလႃႈ။ ပႃးႁူဝ်ၽႂ်ၵေႃႈလႆႈၵေႃႈသိူဝ်း မိူဝ်ႈၶၢဝ်းၸၢဝ်း ပူႇမီးပုၼ်ႈၽွၼ်း ၶွၼ်ႇႁႅင်းၵတ်းႁတ်းၶႅၼ်ႇ ၽႅၼ်ႇၽႅၼ်ႇၽႂ်ၽၢႆႇၼႆႉၼေႃႈ။ ၵၼ်ၵၼ် ၸဵဝ်းလုၵ်ႉၸဵဝ်းတဵၼ်ႇ သႅၼ်မိုၼ်ႇတႆး ၸႃႇတိသီႇၼႃႇဝၼ်း တူဝ်တၼ်းၽဵင်ႇတင်းသဵင်ႈတင်းလၢႆ။ မၢႆဝႆႉ ဢဝ်ၶဝ်ႈသႂ်ႇပုၼ်ႈၽႂ်ပုၼ်ႈမၼ်း ႁွင်ႉပၼ်သေႃးၵၼ် ၽွမ်ႉဝႆးဝႆး။ လုၵ်ႈႁဝ်းၼႆႉၵႂႃႇ တေလႆႈသိုဝ်ႉသႃႇ ၵူႈၵေႃႉၵေႃႉ ဢမ်ႇၵၢၼ် ၸူဝ်ႈၸၢတ်ႈႁဝ်း ၵိူတ်ႇပဵၼ်တႆး။ ၸၢႆးယႃႇလႄႈယိင်း ႁႂ်ႈမေႃပႂ်ႉထိင်း ၶိူင်ႈၶေႃး ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းပၼ် ၶဝ်ၸဝ်ႈႁဵတ်းဝႆႉဝၼ်းၼၼ်ႉ ၼၼ်ႉတႃႉ။ ၸၢင်ႈႁၵ်ႉ ၸၢင်ႈပႅင်း ဝၼ်းလႅင်း ၸႂ်ပျေႃႇ ၸၢင်ႈၼီႈ ၸၢင်ႈပွင် ၵႆႇသွင်ႇပၢႆၵၼ် ၸၢင်ႈဢုပ်ႇ ၸၢင်ႈလူမ်း ၽႂ်ဢမ်ႇၸူမ်းမိုတ်ႈ ၸၢင်ႈၸွပ်ႇ ၸၢင်ႈထၢမ် ၼၢင်းဢၢမ် ပေႃးႁႆႈ ၸၢင်ႈထၢမ် ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇငၢဝ်းလီ ၸၢင်ႈသွၵ်ႈ ၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ ၸၢင်ႈႁႃဢမ်ႇလိုဝ်ႈ သိုဝ်ႉလႆႈၼမ်ၼမ် ၸၢင်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇလၢႆသွင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး မီးတၢင်းၵဵဝ်ႇၸႃး ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ၽူႈယႂ်ႇၵူၼ်းလူင်ၶႃႈ ၵူႈၸဝ်ႈၵူႈပႃး မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶဝ် PAN KAO ဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉပႆႇလႆႈၽိတ်ႈမွၵ်ႇလၢတ်ႈပၼ် ဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၶႅၼ်းတေႃႈ တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ပီႈၼွင်ႉတႆးယဝ်ႉၼႆၵေႃႈ လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး ထွင်ႇပိူင်ပၼ် သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေမီးတၢင်းၶႅၼ်ႇလူင်ႉလႅၼ်ႇ တေမီးတၢင်းယူႇလီမၢၵ်ႈမီး တေမီးတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ၵေႃႇတင်ႈပုၵ်းတင်ႈ ႁဵတ်းႁၢင်ႈသၢင်ႈပွင် ယုၵ်ႉယွင်ႈ လႅၵ်ႈလၢႆႈ သၽႃႇဝ ၸၢတ်ႈပၢၼ်ၵူၼ်း ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈသိူဝ်းလူၼ်ႉမူၼ်ႈၵျေႃႇ တေလႆႈပျေႃႇ တၢင်းၸၢတ်ႈၼႆႉၸၢတ်ႈၼႃႈ တေလႆႈႁဵတ်းဝႆႉ ထႃႇတႃႇ ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ၼင်ႇႁိုဝ်တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ၶိုၼ်းဝၼ်းၼၼ်ႉ ၸၢႆးၾၼ်ႁၼ် ၼၢင်းၼွင်ႉယူႇ လိမ်းတီႈဢၼ် ႁဝ်းႁၵ်ႉၵၼ် ၸၢႆးၾၼ်ၸွတ်ႇယဝ်ႉ ႁိမ်းၼမ်ႉၼွင် ၵေႃႈၾၼ်ႁၼ် ႁဝ်းယုမ်ႇတေႃႇၵၼ် ႁိမ်းတီႈလႂ် ႁဝ်းႁၵ်ႉၵၼ် ၸၢႆးၾၼ်ၸွတ်ႇယဝ်ႉ။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇလႆႈလႃးၵၼ်ၼႂ်းၾၼ် ၼွင်ႉလၢတ်ႈဝႃႈ ပီႈၸၢႆးဢိူၺ်း သင်သူၵႂႃႇ ၼၢင်းၼွင်ႉ တီႈၵႆ ယႃႇပေလိုမ်း ၸဵဝ်းႁွတ်ႈထိုင် ၼၢင်းၼွင်ႉႁဝ်းၵေႃႈယူႇ။ ထိုင်မႃးလႅဝ်ႉ ထိုင်ပေႃးမီးလၢႆပီ ၼွင်ႉမေႃႁၵ်ႉပီႈၵေႃႈ ၸၢႆးႁူႉထိုင်ယူႇ ပီႈပႆၸၢၵ်ႇမိူဝ်း တူဝ်သူလႄႈပီႈႁဝ်း ပႆလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ ၶိုၼ်းဝၼ်းၼၼ်ႉ ၸၢႆးၾၼ်ႁၼ် ၼၢင်းၼွင်ႉယူႇ ႁိမ်းတီႈဢၼ် ႁဝ်းႁၵ်ႉၵၼ် ဝၼ်းပူၼ်ႉၵွၼ်ႇဢွၼ်ႇ ႁိမ်းၼမ်ႉၼွင် ၵေႃႈၾၼ်ႁၼ် ႁဝ်းယုမ်ႇတေႃႇၵၼ် ႁိမ်းတီႈလႂ် ႁဝ်းႁၵ်ႉၵၼ် ၸၢႆးၾၼ်ၸွတ်ႇယဝ်ႉ။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇလႆႈလႃးၵၼ်ၼႂ်းၾၼ် ၼွင်ႉလၢတ်ႈဝႃႈ ပီႈၸၢႆးဢိူၺ်း သင်သူၵႂႃႇ ၼၢင်းၼွင်ႉ တီႈၵႆ ယႃႇပေလိုမ်း ၸဵဝ်းႁွတ်ႈထိုင် ၼၢင်းၼွင်ႉႁဝ်းၵေႃႈယူႇ။ သမ်ႉတူဝ်ပီႈလႄႈၼွင်ႉ ပႆႇလႆႈထူပ်းၵၼ်သေတႃႉၼႆၵေႃႈ ႁႂ်ႈၶွႆၼႂ်းၾၼ်။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇလႆႈလႃးၵၼ်ၼႂ်းၾၼ် ၼွင်ႉလၢတ်ႈဝႃႈ ပီႈၸၢႆးဢိူၺ်း သင်သူၶႃႈ ၼၢင်းၼွင်ႉ ပီႈၵႆယႃႇပေလိုမ်း တဵဝ်းႁွတ်ႈထိုင် ၼၢင်းၼွင်ႉၶွင်ၵဝ်ယူႇဝႃႈ။ ထိုင်မိူဝ်ႈလဵဝ် ၸိုင်ပေႃးမီးလၢႆပီ ၼွင်ႉမေႃႁၵ်ႉပီႈၵေႃႈ ၸၢႆးႁူႉထိုင် ပီႈပႆၸၢၵ်ႇမိူဝ်း တူဝ်သူလႄႈပီႈႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆၼႂ်းၾၼ် တူဝ်သူလႄႈပီႈႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆၼႂ်းၾၼ် တူဝ်သူလႄႈပီႈႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆၼႂ်းၾၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင် လၢႆးပိၼ်ႇလၢႆးပၢႆး ႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ၼင်ႇႁိုဝ်တၢင်းႁူႉတေၼမ် တၢင်းႁၼ်တေၵႂၢင်ႈ ၼင်ႇႁိုဝ်တၢင်းယၢင်ႈတၢင်းပႆ ၸဵမ်ၸမ်ၸဵမ်ၵႆ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး တူၵ်းယူႇၼႂ်းၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၼႂ်းၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပီႈၼွင်ႉတႆး တေလႆႈမီးသႅင်ၾႆးထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းလီသေဢၼ် တွၼ်းသေၵဝ်ႇ ၵႂႃႇဝၼ်းတႃႇမိူဝ်းၼႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင် ၸႅင်ႈလႅင်းပၼ်လႆႈၶႃႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ထွမ်ႇတၢင်းၼႆႉဢေႃႈ လူတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၸႃႇၵ သျႄးပၼ် ၵူႈမိူဝ်ႈၵူႈဝၼ်းဢေႃႈ။ တိုၵ်ႉထွမ်ႇယူႇတၢင်းၼႆႉ သဵင်ႁၢႆလၢႆပႅတ်ႈဢေႃႈ မွတ်ႇၵႂႃႇပႅတ်ႈဢေႃႈ ပေႃႈၸေးလေး။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် တီႈလႆႈၼဵၵ်းတိတ်းတၢမ်း တီႈလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆးၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလီသေဢၼ်တွၼ်းသေၵဝ်ႇ ႁႂ်ႈၸဵဝ်းလႆႈႁူပ်ႉထူပ်းၺႃး တၢင်းၵျေးၸႃးၵေႃႈ ႁႂ်ႈလႆႈၸဵဝ်းဢွင်ႇပွင် ဝႃႇသၼ်ႇတႃႇ ၵၢင်ၸႂ်တီႈပထၼႃႇ ယူႇၵႂႃႇၵိၼ်ၵႂႃႇၼၼ်ႉၵေႃႈ ၸဵဝ်းႁူပ်ႉထူပ်းၺႃး ၵျေးၸႃးပထၼႃႇ လႆႈႁူပ်ႉထူပ်းၺႃး ထိုင်ယိူင်းမၢႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ပၵ်းပိူင်ယိူင်းမၢႆ ဢၢင်ႈဢၢၼ်းယိူင်းမၢႆ ၸမ်ၶႆႈတၢၼ်ႇလႂ်ၵေႃႈ တဵမ်ထူၼ်ႈ ၸေးၸုင်ႁွတ်ႈၽႅဝ်ၵၼ် တူဝ်တၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၶွႆၼႂ်းၽၼ် ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်ႇၼႃႇလီႇ ၵွင်မွင်ယၢမ်းမႃး ဝၼ်းမိူဝ်ႈၼႆႉၶႃႈ ၵႂၢမ်းဢၼ်ၼႆႉၵေႃႈ တီႈငဝ်း ၽူႈတႅမ်ႈၽူႈႁွင်ႉတႄႉတႄႉၵေႃႈ တေပဵၼ်ၸၢႆးလၢဝ်ပိူင်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵႃႈပၢၼ်ၼၼ်ႉၵေႃႈ လိုဝ်းလင်ၼႃႇ ၼမ်ႉၵႂၢမ်းပုၵ်ႈၼႆႉ ၵူၺ်းၼႃႇဝႃႈ ၵေႃႈလႆႈမီး ၽူႈၶႅၼ်ႇၽူႈလူင်ႉလႅၼ်ႇ ၵႃႈပၢၼ်မႂ်ႇ ၸၢတ်ႈသႅင်ယွတ်ႈလႅင်း ပီႈၼွင်ႉတႆးႁဝ်းၶႃႈ ၸိူဝ်းၸၢတ်ႈတေမႃးတၢင်တႅၼ်း ၸိူဝ်ႉၶိူဝ်းတႆးပၢႆးမွၼ်း ၼမ်ႉၵႂၢမ်းပၢၼ်မႂ်ႇ ၸၢႆးႁၢၼ်လႅင်း လႆႈဢဝ်မႃး ၽႃႇသႃႇဢင်းၵိတ်ႉ ပိူၼ်ႈႁွင်ႉဝႃႈ လႆႈမႃးၶူဝ်ႇဝိူဝ်ႇမႂ်ႇ ပိူၼ်ႈႁွင်ႉဝႃႈ လႆႈမႃး တွႆႇတိင်ႇ လႆႈမႃးႁႆႈ တၢင်းႁႆႈတၢင်းတိုင်ႈမႂ်ႇ ယဝ်ႉၵေႃႈ ႁွင်ႉၶဝ်ႈသႂ်ႇမႂ်ႇ ႁဵတ်းႁႂ်ႈ လွင်ႈႁႆႈလွင်ႈတိုင်ႈၵေႃႈ တေလႆႈၶိုတ်းၵႃႈပၢၼ်ၵႂႃႇ ဝၼ်းတႃႇမိူဝ်းၼႃႈ ပၼ်ႁႅင်းၸႂ် ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်းၸွမ်းၵၼ် ၼင်ႇႁိုဝ်တေလႆႈမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇ တၢင်းၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈတဵမ်လူၺ်ႈ တၢင်းယူႇလီတၢင်းမၢၵ်ႈမီး ဢမ်ႇဝႃႈတၢင်းႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈ တေဢမ်ႇလႆႈၽိတ်းပိူင်ႈ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵျေးၸႃးယဝ်ႉၵေႃႈ မၼ်းတေၸိုဝ်ႈၸႂ်ႈၵႂႃႇ ဝၼ်းတႃႇမိူဝ်းၼႃႈ ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႈၺႃးၵၼ် ပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 10 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႈၺႃး ပဵၼ်လိူၼ် 10 လွင် 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 10 ပဵၼ်လိူၼ်ၵူဝ်းၶႃႈ။ ပေႃးလပ်း တေလႆႈလပ်းၵိၵ်ႉၶႃႈ တေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 22 တေပဵၼ်လိူၼ် 10 လွင်ႈ 15 ၶမ်ႈ။ ပဵၼ်လိူၼ် 10 လပ်း လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႈဢမ်ႇလီ တေၸႃႉႁဵတ်းႁႅၵ်ႇၵေႃႇတင်ႈ ပူၵ်းတင်ႈၵၼ်ၶႃႈ။ ၸိူင်ႉၼင်ႇဝႃႈ တေၸႃႉပူၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေၸႃႉၶႂၢၵ်ႈၵေႃႇတင်ႈပူၵ်းတင်ႈ တၢင်းမၢၵ်ႈမီးၸီးပွႆးယေး တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉတႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႇ တၢင်းလီတၢင်းမျၢတ်ႈ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႇမဝ်ၵႃး ပၢႆဢမ်ႇပေႃး တႃႇဝုၼ်ႇပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ငိူင်ႉဝႄႈ တေၸႃႉႁဵတ်းႁႅၵ်ႇ ၵူႈသမ်ႇၵူႈလွင်ႈ ပေႃးပဵၼ်လိူၼ်လပ်း။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ ပိူၼ်ႈတေလႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ပေႃးထိုင်ၽွင်းယၢမ်း ၼႂ်းဝၼ်းလိူၼ်လပ်း မီးလိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း၊ မီးလိူၼ်လွင်ႈၵေႃႈ တေလႆႈမီးလိူၼ်လပ်း။ လိူၼ်လပ်း ဢီႈသင် တီႈႁဝ်းဢမ်ႇမီးတၢင်းၼႃႈလူႇ တီႈမၼ်းမႃးၸပ်းဝႆႉ တီႈၵႃႇယ ဝၸီႇ မၼေႃးၵမ်ႇ တီႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ပိူၼ်ႈၵေႃႈတေလႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ်လပ်းၵၼ်။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ တေၵႂႃႇၺႃး ဝၼ်းတၼင်းလႃႇ ဝၼ်းၸၼ် ထီႉ 22 ၼႂ်းလိူၼ်ႁူၺ်ႈထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 10 လွင်ႈ 15 ၶမ်ႈ။ ဝၼ်းၼၼ်ႉ တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ပၢႆဢမ်ႇပေႃး ပေႃးပဵၼ်လိူၼ် 10 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႇၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်း ပုတ်းလႄႈသုၵ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈၵေႃႈ လီငိူင်ႉဝႄႈ ၼႂ်းသွင်လုၵ်ႈဝၼ်းၼႆႉ။ ၶႃႈႁဝ်းပဵၼ်ၵူၼ်းပွၵ်ႈတေႃႇႁူးလႄႈသွၵ်ႈၵျႃႇ လူးပေႃႉၸေးလေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းလိူၼ်မူၼ်းလိူၼ်လပ်း ဝၼ်းလီဝၼ်းထုၼ်း ၺႃးလိူၼ်မႃႉၶၢမ်ႇ ၸွင်ႇလႆႈၶႃႈ။ လီၵူဝ်းၵွႆႇတႆႈၼႃႇၶႃႈ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းသၽႃႇဝ ဢယွႆႇဢႃႇယုဢသၢၵ်ႈ ၼႂ်းၵႄႈၵၢင်လႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉတၢင်းသုမ်း ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈၵႂႃႇၼႃႈ ပူႇၸေႃႇၵူဝ်းၵွႆႇတႆႈလႆႈၶႃႈ။ ၵူၼ်းပွၵ်ႈတေႃႇႁူးလႄႈသွၵ်ႈၵျႃႇ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းထိုင်လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေယွၼ်းပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼင်ႇႁိုဝ်ၵႂႃႇတၢင်းလႂ်ပႆတၢင်းလႂ် သူးတွင်းထိုင်လွင်ႈလႂ် ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းၼႂ်းၸၢတ်ႈပၢၼ်ၵူၼ်း တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ တေလႆႈၵိၼ် လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၵဵပ်းၵၼ် ၼႂ်းၸၢတ်ႈပၢၼ်ၵူၼ်း။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 လွင်ႈ မီးၵျႃႇသပတေး ဝၼ်းၽတ်း ထီႉ 11 ၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် ထီႉ 13 တၼင်းၼူၺ်ႇ ဝၼ်းတိတ်ႉ ထီႉ 14 တၼင်းလႃႇ ဝၼ်းၸၼ် ထီႉ 15 ဝၼ်းဢင်းၵႃး ဝၼ်းၵၢၼ်း ထီႉ 16 ၸႃႉၸိူဝ်းၼႆႉ ၸမ်ၸမ်ၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ၵူၺ်းၼႃႇဝႃႈ ပွၵ်ႈတေႃႇႁူး ဝၼ်းပုတ်ႉ ထီႉ 10 မိူဝ်ႈၼႆႉ လိူၼ် 10 လွင်ႈ 3 ၶမ်ႈ ပႅၵ်ႉသမ်ႉဝႃႈပဵၼ် 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်သေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်းၼႆလႄႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉယဝ်ႉၵေႃႈ ဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃး ဢဝ်ၾႆးၸပ်းတဵၼ်းတႆႈၶႃႈၼေႃႈ။ ပွၵ်ႈတေႃႇႁူး ဝၼ်းပုတ်ႉၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ ပၢႆဢမ်ႇပေႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵမ်းတူၵ်းတၢင်းလူႉတၢင်းသုမ်းဝႃႈ ၼႃႈႁိူၼ်းတႅၵ်ႇယၢႆႈ ၵမ်းလႆႈပၢႆႈပႅတ်ႈၵၼ်ဝႃႈ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ ၼၼ်ႉၼႃႇ ၵႃႇလၵိၼီႇၵေႃႈပွင်ႇဝႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းတေၸႃႉႁဵတ်းဢၢင်ႈသၢင်ႈၽွင်ၼႂ်းပၢၼ်ၵူၼ်း။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း ဢမ်ႇလီတေၸႃႉဢွၵ်ႇၵႂႃႇၵႃႉၵႂႃႇၶၢႆတၢင်းၼမ်ႉတၢင်းႁိူဝ်းထႅင်ႈ။ မိူဝ်ႈၼႆႉမၼ်းမူၺ်ႉလွင်ႈၶုၼ်ၼၢင်း ၸိူဝ်းၸႃႉပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပူဝ်ႇႁူဝ်တပ်ႉ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ။ ၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ ပၢႆဢမ်ႇပေႃး။ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီတေၸႃႉတေၼႃ ႁိူၼ်းတႃယေးမၼ်ႈၵႅၼ်ႇၵၼ်ၵေႃႈယဝ်ႉ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ တေၸႃႉဢုပ်ႇဢူဝ်း တႅပ်းတတ်းၸႂ်ဢဝ်ၵၼ် ပဵၼ်ၸူႉႁၵ်ႉ ပဵၼ်ၽူဝ်ပဵၼ်မေးၵေႃႈ ဢမ်ႇလီႁဵတ်းလႃးလႃး။ မၼ်းတေႁဵတ်းႁႂ်ႈၼၢင်းယိင်းၼၼ်ႉၼႃႇ တူၵ်းတၢင်းၶၢၼ်ၸႂ် ၼႂ်းၸၢတ်ႈပၢၼ်ၵူၼ်း ႁၢင်ႈလီထူၼ်ႈ လဝ်းထူၼ်ႈ ပေႃႈမႄႈသင်ႇသွၼ်သုင်းမႃး မႃးလီထူၼ်ႈ ၵႂႃႇၺႃးၽူဝ်မိူၵ်ႈၽူဝ်လိူင်ႇ ၵိၼ်ၵိၼ်လႄႇလႄႇ ဢမ်ႇတဵမ်တၢင်ႇ တီႈၼင်ႈတီႈၵွၼ်း လႆႈတုၵ်းယွၼ်းတေႃႇပေႃႈတေႃႇမႄႈ တၢင်းယဵၼ်ငႄႈၵေႃႈဢမ်ႇမီး။ ၵုမ်ႇလူၺ်ႈၵိၼ်လူၺ်ႈ သုရႃႇပီႇယႃႇၼမ်ႉမဝ်း ၵၢင်ၶမ်ႈၵၢင်ၶိုၼ်းမႃး လႄႇလႄႇလဝ်းလဝ်း ဢမ်ႇဝၵ်ႉတဝ်ႈ တႃႇတီႈတေႁႃလဵင်ႉတွင်ႉ ဢမ်ႇႁၼ်ဢၵျူဝ်းၶွင်ပီႈပီႈၼွင်ႉၼွင်ႉ ဢမ်ႇၼပ်ႉယမ်တေႃႇၵၼ်။ ၼၼ်ႉၼႃႇ မၼ်းၵႆႉပဵၼ်ၼင်ႇၼႆၶႃႈ။ ၼၢင်းယိင်းတီႈပိူၼ်ႈလၵ်းလႅမ် ပိူၼ်ႈၵေႃႈတူၺ်းၼႂ်းပပ်ႉပႅၵ်ႉၵထိင်ႇတႆးပၢၼ်ၵဝ်ႇယဝ်ႉ ပိူၼ်ႈဢမ်ႇႁဵတ်းလႃးလႃး။ မိူဝ်ႈၼႆႉမိူဝ်ႈၽုၵ်ႈ မၼ်းပႆႇပဵၼ်ႁင် ပီႈၼွင်ႉႁဝ်းၶႃႈ။ မွင်ၵေႃႉ ၸိူဝ်းၸႃႉမွင်ၵေႃႉၼႆႉ ၶႂ်ႈလႆႈၼႃႇ မၼ်းလဝ်းၼႃႇ တၢင်းၼွၵ်ႈမၼ်းလဝ်းၶႃႈ ၵူၺ်းၼႃႇ တၢင်းၼႂ်းမၼ်းၼၼ်ႉ ပီႈၼွင်ႉႁဝ်းၶႃႈ မွင်ၵေႃႉ ပီႈၼွင်ႉႁဝ်းၶႃႈၼေႃႈ ႁၢင်ႈၽၢင်တၢင်းၼွၵ်ႈၼႆႉ လဝ်းထူၼ်ႈၼႃႇ ယူႇၸွမ်းၵၼ်မႃး ဢိမ်ႇၸၢၼ်ႈတေႃႇၵၼ်ယဝ်ႉ လႆႈၼွၼ်းၸွမ်းၵၼ်ယဝ်ႉ လႆႈယူႇလူၺ်ႈၵၼ်ယဝ်ႉ ႁဵတ်းၵႂႃႇႁဵတ်းမႃး ၸွင်ႇႁၼ်ၶႃႈ ႁႂ်ႈၼၢင်းယိင်းႁႃလဵင်ႉၽူဝ် ၺႃးမႃးတင်းၼမ်ယဝ်ႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းတႆး ၸိူဝ်းၸႃႉပိူၼ်ႈလၵ်းလႅမ် ပိူၼ်ႈၵေႃႈဢမ်ႇႁဵတ်းၶႃႈ ၼႂ်းဝႃႉၼင်ႇၼႆ ပိူၼ်ႈၵေႃႈဢမ်ႇယွၼ်းမၼ်ႈၵႅၼ်ႇ ဢမ်ႇပႆႇပဵၼ်လႆႈ ႁဝ်းဢမ်ႇပႆႇပဵၼ်လႆႈ ပိူၼ်ႈပႂ်ႉထႃႈဢွၵ်ႇဝႃႇပုၼ်ႉ ပိူၼ်ႈတူၺ်းဢၵျၢင်ႉဝႃႈ ၵူၼ်းၸၢႆးၵေႃႉၼႆႉ ၸွင်ႇမၼ်းတေၽဵင်ႇပဵင်း တၢင်းငဝ်ႈတၢင်းပၢႆ မၼ်းပဵၼ်ၼင်ႇၼႆလူး။ ဢၵျၢင်ႉမၼ်းၸွင်ႇယွၵ်း ၸွင်ႇမၼ်းမေႃႁႃလဵင်ႉတွင်ႉ မၼ်းမီးပိင်ႇၺႃႇၺၢၼ်ႇတၢၼ်ႇႁိုဝ် ပၢႆးႁူႉပၢႆးမေႃ တၢင်းၶႅၼ်ႇလူင်ႉလႅၼ်ႇ မၼ်းပဵၼ်ၼင်ႇႁိုဝ် ဢဵၼ်ႁႅင်းၸွင်ႇမၼ်းၵႅၼ်ႇၶႅင်ႁိုဝ် ၸွင်ႇမၼ်းမီးယေႃးၵႃႇၸပ်းတူဝ်ႁိုဝ် ၼႆဢႃႈ ပိူၼ်ႈတူၺ်းၵၼ်ၼင်ႇၼႆၶႃႈ။ ၼႂ်းဝႃႇသၢမ်လိူၼ် ပိူၼ်ႈလႄႇ ဢမ်ႇလီတေၸႃႉ မၼ်ႈၵႅၼ်ႇတေၼႃႇႁိူၼ်း ပိူၼ်ႈႁဵတ်းလႃးလႃး ဢမ်ႇၸႂ်ႈၶေႃႈႁၢမ်ႈသီႈၶႃႈ။ မွင်ၵေႃႉၵေႃႈ ၵွပ်ႈပိူဝ်ႈဝႃႈ ၶႂ်ႈသုမ်းၵၢပ်ႈပၢၼ်သၢဝ် မွင်ၵေႃႉၵေႃႈ ၶႂ်ႈသုမ်းငိုၼ်းၶမ်း မၼ်းၵေႃႈတေမီးယူႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵေႃႈဢမ်ႇလႆႈႁၢမ်ႈသီႈ ဢမ်ႇလႆႈဝႃႈႁင်းၽႂ် ၵူၺ်းၼႃႇဝႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်း ပေႃးႁဝ်းဢဵၼ်းဢၢၼ်းတီႈတေဝႃႈ ၶႂ်ႈလႆႈၽူဝ်တီႈလီ ၶႂ်ႈလႆႈမေးတီႈလီ တေၼႃႈႁိူၼ်းတႃယေးမႃးယဝ်ႉၵေႃႈ ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ဢမ်ႇလႆႈတႅၵ်ႇယၢႆႈတေႃႇၵၼ်သေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵႂႃႇၼႃႈ။ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ယူႇလူၺ်ႈၵၼ်လႆႈ တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် တေႃႇပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးတုၵ်ႉၶ ႁူမ်ႈၶီမီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ် ပိူၼ်ႈၵေႃႈတေလႄႇၵၼ် တွင်ႈထၢမ်ၼပ်ႉတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်လီၼေႃႈ လိူၼ်လွင်ႈဝၼ်းလႂ်လီၼေႃႈ ပီတင်းပီ ဝၼ်းလႂ်လီ ဝၼ်းလႂ်ၵျႃႉ ဝၼ်းလႂ်မျႃႉ ဝၼ်းလႂ်ထွၵ်ႈ ဝၼ်းလႂ်မျွၵ်ႈ ဝၼ်းလႂ်မၢၼ်ႇ ပၢၼ်ၵူၼ်းၼင်ႇႁိုဝ် တေဢမ်ႇလႆႈတူၵ်းတၢင်းလူႉတၢင်းသုမ်းတၢင်းယၢပ်ႇၵိၼ်။ ပိူၼ်ႈၵေႃႈတေတွင်ႈထၢမ် တေႃႇပေႃႈတေႃႇမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်း သြႃႇသမႃး ၽူႈယႂ်ႇၵူၼ်းလူင် ၸိူဝ်းၸႃႉပိူၼ်ႈလီၵူဝ်ယမ် လီၼပ်ႉယမ် လီၵူဝ်ၵၢႆႇ ၸိူဝ်းၸႃႉၽူႈယႂ်ႇၵူၼ်းလူင် မီးၽြႃးတြႃးသင်ႇၶႃႇ လႆႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢၼ်ၼႂ်းဝၢၼ်ႈၼႂ်းၼႃး ပိူၼ်ႈၵေႃႈၵျိူဝ်းၸႃးတွင်ႈထၢမ်သေလႄႈ ၸွင်ႇၵွႆးၵႂႃႇထၢမ်ၵၼ် ၸွင်ႇၵွႆးတႅပ်းတတ်းၸႂ်မၼ်ႈၵႅၼ်ႇ ႁဵတ်းပွႆးပၢင်ၶႅၵ်ႇၵၼ်။ ဢၼ်ၼႆႉ တၢင်းၵျၢင်ႉၵမ် တႃႇတီႈတေမႃး သိုပ်ႇဢဝ်သၢႆၽၼ်း ၸိူဝ်ႉၶိူဝ်းဢသၢၵ်ႈ တၢင်းပဵၼ်ၵူၼ်းႁဝ်းၵႂႃႇၼႃႈ ၶိူဝ်းတႆးႁဝ်း လႄႇၵၼ်ၼင်ႇၼႆၼေႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းပႅတ်ႇထႅင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ၵူႈသမ်ႇၵူႈလွင်ႈ ၽႂ်လႂ်ႁဵတ်းၺႃးၵႂႃႇၵေႃႈ ပွင်ႇဝႃႈ မိူၼ်ၼင်ႇဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈလူင်းဢလၢင်းၵႂႃႇ ထိုမ်ႈပႅတ်ႈလၢႆလၢႆ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းမႆႇ ၸိူဝ်းၸႃႉတွင်ႈထၢမ် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢၼ်း လွတ်ႈၽယွင်းလႄႈ လပ်းၽွႆး တီႈၵျွင်းဝတ်ႉၽြႃးသိင် ၸွင်ႇၵိုတ်းဢဝ်ၼႄ ပေႃႈၸေးလေး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ ၽႂ်ၼေႃႈ။ ၵႂႃႇယွမ်းတၼ်းၶိုတ်း ပိူၼ်ႈၵေႃႈ ဢႃႇၵူဝ်းပွင်ႇလႅင်း တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇလႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ မီးႁႂ်ႈလိူၵ်ႈ မီးႁႂ်ႈယွႆႈ ၵႂႃႇတူၺ်းဢဝ်ၵေႃႉလဵဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်ႉတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈဝၢၼ်ႈသၼ်ပူလူၺ်း ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈသႅင်ႇမႃးလႆႈသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း ဝဵင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉမႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၼေႃႈ တီႈသႅင်လၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်သီတႃၽွၼ်း လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇၽၢႆႇၶႂႃၵမ်းလဵဝ် ၶဝ်ႈၵႂႃႇၼႂ်းဝၢၼ်ႈၶွင်ပဝ်ႇၼိူဝ်ယဝ်ႉ လၢၼ်ႉတလၢင်ႇ သုမ်ႉၽၵ်းတူဝၢၼ်ႈၵႂႃႇ ၵႂႃႇတိၵ်းတိၵ်း ပေႃးတေပူၼ်ႉ သုမ်ႉၽၵ်းတူဝၢၼ်ႈ ထႅင်ႈၽၢႆႇၼိုင်ႈယဝ်ႉ ယူႇၽၢႆႇၶႂႃမိုဝ်း သႅင်လၢၼ်ႉသီတႃၽွၼ်း ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 10 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉၼၼ်ႉၶႃႈ။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸၢတ်ႈတီႈတႆး ဢဝ်ၸူၵ်ႈဢဝ်လၢပ်ႈ ပဵၼ်ပုၼ်ႈၽွၼ်းလီၼႃႇ မီးတၼင်းၼူၺ်ႇ ဝၼ်းတိတ်ႉ တီႈ 14 တၼင်းလႃႇ ဝၼ်းၸၼ် တီႈ 15 ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်တီႈပိူၼ်ႈ မႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃႉ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး။ ၼႂ်းဝဵင်းၼွင်ဝဵင်း ပူႇၸေႃႇၵူဝ်းၵႆႇလႆႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼင်ႇသၼ်ႇတႃႉၵၢင်ၸႂ် တီႈႁဝ်းမီးတၢင်းၼႃႈလူဝ်ႇ တီႈပဵၼ်ၵုသူဝ်ႇ တီႈပဵၼ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း သၼ်ႇတႃႉၵၢင်ၸႂ်ႁဝ်း တီႈဢမ်ႇႁိုင်ၵိူင်း ၼႂ်းမၢႆမီႈဝၢၼ်ႈမိူင်း တီႈဢမ်ႇႁိုင်ၵိူင်း ၼႂ်းၶေႃႈပဵၼ်ၸႃႇသီႇလႁႃႈပႃး ၵျူဝ်းၸႃးတႆး ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင် ပေႃႈထဝ်ႈ။ ဢေႃႈ ဝႃႈႁိုဝ်လူး။ ဢၼ်တီႈၶႃႈတႆႈတဵၼ်း မိူဝ်ႈလဵဝ် မူၼ်းမၼ်းသုတ်းၶႃႈ ပေႃႈထဝ်ႈၶႃႈ ဝႃႈႁိုဝ်။ လႅမ်ႈၽႂ်လႄႈလႃႇ လႅမ်ႈၸေႈၽိူၵ်ႇၼႆႉ ၸေႈလိူင်လူး။ ၸေႈလိူင်ဢေႃႈ။ လႅမ်ႈၸေႈလိူင်ၼေႃႈ။ ၵူၼ်းဝၼ်းသင်လႃႇလူး။ ဢေႃႈ ၵူၼ်းဝၼ်းသင်။ ဝၼ်းယင်းၵေႃႈ ဢမ်ႇႁူႉၶႃႈ တႄႉၶႃႈ ဢမ်ႇႁူႉ ဢၼ်တီႈလုၵ်ႈၶႃႈသွင်ၵေႃႉတႄႉ ဝၼ်းၽတ်းၼင်ႇၵၼ်ဢေႃႈ။ ဢေႃႈ ဝၼ်းၽတ်းၼင်ႇၵၼ်ၼႆၼေႃႈ။ လုၵ်ႈၵႂႃႇပူႇၸေႃႇတီႈလႂ်မႃးလႃႇ။ ၼမ်ႉမေႃႇသႃႇဝႃးဢေႃႈ။ ဢေႃႈ တီႈၼမ်ႉမေႃႇသႃႇဝႃး ယူႇဝၢၼ်ႈလႂ် မိူင်းၽၢင်ၼႆႉ။ ယူႇမႄႈဢၢႆးမၼ်းဢေႃႈ။ ဢေႃႈ ယူႇတီႈမႄႈဢၢႆးၼႆၼေႃႈ။ ဢေႃႈ တေ ဢၼ်ၼႆႉၶႃႈ ၼႂ်းၽွင်းယၢမ်းၸမ်ၸမ်ၼႆႉ ဢွၼ်တၢင်းတီႈတေလိူၼ် 10 လပ်းၼႆႉၼႆၼေႃႈ မၼ်းတေမီးၵူၼ်းမႃးယွၼ်းႁိမ်ပိတ်ႉၸေးႁဝ်းတၢင်ႇမဵဝ်းၼေႃႈ။ ဢမ်ႇဝႃႈ လူတ်ႉလႃးၵႃးၶီႇၼႆႉ ယွၼ်းႁိမ်ဢၼ်ၼၼ်ႉဢၼ်ၼႆႉ ၵႅပ်ႉၼိုင်ႈၼႆၵေႃႈ လွင်ႈၼႆႉၵေႃႈ လႄႇလိင်ႇဝႆႉၵွၼ်ႇ ယႃႇပေၵိုင်ႉၵၢင်ႉပၼ်ပိူၼ်ႈႁိမ်ၼေႃႈ။ ပဵၼ်ပိတ်ႉၸေးတၢင်ႇမဵဝ်း ၵမ်းလိုၼ်းသုတ်းမႃး မၼ်းတေႁဵတ်းႁႂ်ႈႁဝ်းလႆႈယၢပ်ႇၸႂ်ၼေႃႈ။ ႁိမ်တႃမၢတ်ႈ ဢဝ်တႃမၢတ်ႈၵေႃႈဝၢင်း ႁိမ်မိတ်ႈၵေႃႈ မိတ်ႈၵေႃႈမၢင်း ၸိူင်ႉၼႆၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မၢင်မဵဝ်းပၼ်ပိူၼ်ႈႁိမ်ၵႂႃႇ တေပၼ်တၢင်းယၢပ်ႇၵိၼ်းၸႂ်ႁဝ်း ဢတိၵ်ႈၼမိၵ်ႈ သြႃႇသမႃး ဢမ်ႇၶႂ်ႈႁႂ်ႈႁဝ်းလႆႈတူၵ်းတၢင်းလူႉသုမ်းၼေႃႈ။ ၵႃႈၼၼ်ႉၵူၺ်း ၽေးၶဵၼ်ဢၼ်တရၢႆႇတၢင်ႇမဵဝ်း မီးၼႃႇ ႁႂ်ႈလႆႈၵူဝ်းၵႆႇတႆႈတႃႇသေႇၼေႃႈ။ ၸႃႇတိမိူင်းလႂ်လႃႇလုၵ်ႈ။ မိူင်းပၼ်ႇဢေႃႈ။ ပီႈၼွင်ႉမိူင်းပၼ်ႇၼေႃႈ ပၼ်ႇၵႂႃႇပၼ်ႇမႃး မႃးယူႇၺႃးတၢင်းၶျႆးပရႃႇၵၢၼ်ႇၼႆႉၼေႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃးၼႃႇလုၵ်ႈ။ မႂ်ႇသုင်။ မႂ်ႇသုင်ၶႃႈ။ ၶႃႈ ၶႃႈ။ ၶိုၼ်းပူၼ်ႉၼၼ်ႉ ၼၢင်းၾၼ်ႁၼ် ၸၢႆးပီႈယူႇဢိူၺ်း။ ႁၵ်ႉၵၼ် ၼင်ႇၾၼ်ၸွတ်ႇယဝ်ႉ။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇ လႆႈလၢတ်ႈၵၼ်ၼႂ်းၾၼ် ပီႈလၢတ်ႈဝႃႈ ၼွင်ႉၼၢင်းဢိူၺ်း သင်သူၽၢတ်ႇ ၸၢႆးပီႈယူႇတီႈၵႆ ယႃႇပေလိုမ်း ၸဵဝ်းႁွတ်ႈထိုင် ၸၢႆးပီႈႁဝ်းပႂ်ႉယူႇဝႃႈ။ ထိုင်မိူဝ်ႈလဵဝ်ၸိုင် ႁိုင်ပေႃးမီးလၢႆပီ ပီႈမွင်းႁၵ်ႉၼွင်ႉၵေႃႈ ၼင်ႇႁူႉထိုင်ယူႇ ၼွင်ႉပႆႇၸၢင်ႈမိူဝ်း တူဝ်သူလႄႈၼွင်ႉႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ ၶိုၼ်းပူၼ်ႉၼၼ်ႉ ၼင်ႇၾၼ်ႁၼ် ၸၢႆးပီႈယူႇဢိူဝ်ႈ ႁိမ်းတီႈဢၼ် ႁဝ်းႁၵ်ႉၵၼ် ဝၼ်းပူၼ်ႉၵွၼ်ႇဢွၼ် ႁိမ်းၼမ်ႉၼွင် ၵေႃႈၾၼ်ႁၼ် ႁဝ်းယုင်ႈတေႃႇၵၼ် ႁိမ်းတီႈလႂ် ႁဝ်းႁၵ်ႉၵၼ် ၼင်ႇၾၼ်ၸွတ်ႇယဝ်ႉ။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇ လႆႈလၢတ်ႈၵၼ်ၼႂ်းၾၼ် ပီႈလၢတ်ႈဝႃႈ ၼွင်ႉၼၢင်းဢိူၺ်း သင်သူၽၢတ်ႇ ၸၢႆးပီႈယူႇတီႈၵႆ ယႃႇပေလိုမ်း ၸဵဝ်းႁွတ်ႈထိုင် ၸၢႆးပီႈမွင်းပႂ်ႉယူႇဝႃႈ။ ထိုင်မိူဝ်ႈလဵဝ်ၸိုင် ႁိုင်ပေႃးမီးလၢႆပီ ပီႈမွင်းႁၵ်ႉၼွင်ႉၵေႃႈ ၼင်ႇႁူႉထိုင်ယူႇ ၼွင်ႉပႆႇၸၢင်ႈမိူဝ်း တူဝ်သူလႄႈၼွင်ႉႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ ပီႈဢိူၺ်း ၼွင်ႉလႆႈယၢၼ်မႃးမိူင်းၵႆ ၵႆသေတႃႉၼႆၵေႃႈ ၼွင်ႉဢမ်ႇလိုမ်းပီႈၼႃႈ။ ၼွင်ႉၶုၵ်းၸႂ်လႆႈ ၶႆႈၸႂ်ထိုင်မိူဝ်ႈဝၼ်း ပီႈလႄႈၼွင်ႉယူႇႁိမ်းၵၼ်ယူႇ။ ထိုင်မႃးယၢမ်းမိူဝ်ႈလဵဝ် ၼိုင်ႈဝူၼ်ႉၼိုင်ႈၶုၵ်းၸႂ်လႆႈ ၼိုင်ႈႁႆႈၼိုင်ႈၶႆႈၸႂ်ထိုင်ပီႈယူႇၼႃႈ။ တႃႇပီႈတေမွင်းႁၵ်ႉၼွင်ႉဢၼ်ဝႃႈၼၼ်ႉ ၼွင်ႉၵေႃႈႁူႉထိုင်ယူႇ။ ၵူၺ်းၵႃႈ တူဝ်ၼွင်ႉပႆႇၸၢင်ႈမိူဝ်း ပႅၵ်ႉသမ်ႉတူဝ်ၼွင်ႉလႄႈပီႈ ပႆႇလႆႈထူပ်းၵၼ်သေတႃႉၼႆၵေႃႈ ႁႂ်ႈၶွႆႈၼႂ်းၾၼ်။ ယၢမ်းမိူဝ်ႈၵၢင်ၶိုၼ်း ႁဝ်းလႆႈဢုပ်ႇ လႆႈလၢတ်ႈၵၼ်ၼႂ်းၾၼ် ပီႈလၢတ်ႈဝႃႈ ၼွင်ႉၼၢင်းဢိူၺ်း သင်သူၽၢတ်ႇ ၸၢႆးပီႈယူႇတီႈၵႆ ယႃႇပေလိုမ်း ၸဵဝ်းႁွတ်ႈထိုင် ၸၢႆးပီႈမွင်းပႂ်ႉယူႇဝႃႈ။ ထိုင်မိူဝ်ႈလဵဝ်ၸိုင် ႁိုင်ပေႃးမီးလၢႆပီ ပီႈမွင်းႁၵ်ႉၼွင်ႉၵေႃႈ ၼင်ႇႁူႉထိုင်ယူႇ ၼွင်ႉပႆႇၸၢင်ႈမိူဝ်း တူဝ်သူလႄႈၼွင်ႉႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ တူဝ်သူလႄႈၼွင်ႉႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ တူဝ်သူလႄႈၼွင်ႉႁဝ်း ပႆႇလႆႈထူပ်းၵၼ်ၵေႃႈ ႁႂ်ႈၶွႆႈၼႂ်းၾၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉၵႂၢမ်းၶွင်ၼွင်ႉၼၢင်းသႅင်ဢွၼ်ႇၶႃႈ ႁႂ်ႈၶွႆႈၼႂ်းၾၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉ တီႈမႄႈတႅင် တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆးမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႂႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈ ယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ မီးပူႇၸေႃႇတီႈလဵဝ်ၵူၺ်းၶႃႈ တီႈဝၢၼ်ႈမႄႈၼႃႉ ဢွၼ်တၢင်းတီႈတေထိုင် တီႈသေႇဝဵၼ်ႇ တီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၶႃႈၼေႃႈ။ တီႈၼမ်ႉမေႃႇသၢဝ်ဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႈတႃႁူး ဝၼ်းပုတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉၵဵၼ်ႇပဵၼ်ၵူၼ်းဝၼ်းပွၵ်ႈတႃႁူး ဝၼ်းပုတ်ႉၶႃႈ။ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ပဵၼ်ၽူႈတီႈတူၵ်းယူႇၼႂ်းၵၢမ်ႇၸတႃႇဝႃႇသၼႃႇလုၵ်ႈဝၼ်း တေမီးတၢင်းမင်ႇၵလႃႇလီ မင်ႇၵလႃႇမျၢတ်ႈ တေလီတေမၢတ်ႈ တေမၢၵ်ႈတေမီး တေတူဝ်းတေတွၼ်း တုၵ်းယွၼ်းသၼ်ႇတၵၢင်ၸႂ် တီႈပရၢတ်ႉထၼႃႇယဝ်ႉ။ ၵျၢမ်ႇမႃႇၶတ်းၸႂ် ဢမ်ႇၽိတ်းမိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးပရၢတ်ႉထၼႃႇလွင်ႈလႂ်ၵေႃႈ တေလႆႈၼင်ႇသၼ်ႇတၵၢင်ၸႂ် ၼႂ်းၽွင်းယၢမ်းပီၼႆႉၶႃႈ။ ၶတ်းၸႂ်ၶတ်းသေ သုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်းသေလႄႈ ၼင်ႇႁိုဝ်ဝႃႇသၼႃႇႁဝ်း တေလႆႈႁပ်ႉဢဝ်ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး ၽူဝ်မေး တေလႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵႂႃႇၼႃႈ။ ၵူၺ်းၼႃႇဝႃႈ ပွၵ်ႈတႃႁူးဝၼ်းပုတ်ႉဢေႃႈ ပိူၼ်ႈလႆႈတေလႆႈၽႄပဵၼ်သွင်ၶိင်ႇၶႃႈ။ ၸိူဝ်းၸႃႉၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတႃႁူးပုတ်ႉၵၢင်ဝၼ်း။ သီႇလူတ်ႉလႃႇၵႃႇ ၶီႇထူင်ပႅၵ်ႉတိုၵ်းပႅၵ်ႉ ၽူဝ်မေး ဢဵၼ်ဢၢၼ်းတီႈတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းပွၵ်ႈတႃႁူးဝၼ်းပုတ်ႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈၶႃႈ သီၶွင်ပိူင်မၢၵ်ႇၸွၵ်း ပွၵ်ႈတႃႁူးၵၢင်ဝၼ်း။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၼမ်ႉထၢၼ်ႇ ၼမ်ႉသၵျႃး သီၵမ်ႇထဝ်ႈလႆႈ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင် သီလိူင်ၼုမ်ႇ သီၶဵဝ် ၸႃႉၸိူဝ်းၼႆႉ လႆႈလီၼႃႇ ပွၵ်ႈတႃႁူးၵၢင်ဝၼ်း။ ပွၵ်ႈတႃႁူးၵၢင်ၶိုၼ်း ၵိူတ်ႇၺႃးဝၼ်းပွၵ်ႈတႃႁူးဝၼ်းပုတ်ႉၼၼ်ႉဢေႃႈ။ ၵူၺ်းၼႃႇဝႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ။ သီပိူၼ်ႈလႄႉၵၼ်ငိူင်ႉဝႄႈ သီပိူင်မၢၵ်ႇၸွၵ်းလႄႈသီၶမ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပေႃးပဵၼ်ပွၵ်ႈတႃႁူးၵၢင်ၶိုၼ်း ယႃႇႁူႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃး ပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူမ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ ပူႇၸေႃႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၵူဝ်းၵႂႆႇ ၽႆးၸပ်းတဵၼ်းတႆႈလႆႈ မီးၵျႃႇသပတေး ဝၼ်းၽတ်း တီႈ 11၊ ၸၼေႇ ဝၼ်းသဝ် တီႈ 13၊ တၼင်းၼူၺ်ႇ ဝၼ်းတိတ်ႉ တီႈ 14၊ တၼင်းလႃႇ ဝၼ်းၸၼ် တီႈ 15၊ ဢင်ႇၵႃႇ ဝၼ်းၵၢၼ်း တီႈ 16၊ ၸုၵ်ႉလၢပ်ႈၼၼ်ႉ 14 လႄႈ 15 ၶႅမ်ႉၼႃႇၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃးဢၼ်ၶႃႈ တႄႉဝႃႈၵေႃႈ ၶႃႈတၢမ်တဵၼ်းထႅင်ႈ ယၢင်ႇမၼ်းယွႆႉထႅင်ႈၼႆ။ လႅမ်ၸေႈႁင်ဢႃႈလုၵ်ႈ။ မိူၼ်ၵၼ်ၸဝ်ႈ ဢၼ်တႄႉ ဢၼ်လႅမ်ၸေႈၽိူၵ်ႇၼၼ်ႉၵေႃႈ ၼူမႃး ဢဝ်ၶႃႈမႃးၵႄႈပႅတ်ႈ ၸေႈ ၸေႈမၼ်းမႅၼ်ႈ ဢၼ်မႃးပႆပႃးၸေႈမၼ်းမႅၼ်ႈၵေႃႈၸဝ်ႈ။ ဢိူဝ်ႈ ႁဝ်းတေလႆႈၵွၵ်းၸေႈမၼ်းဢွၵ်ႇဢေႃႈလုၵ်ႈ။ ၸေႈမၢၼ်ႈၸေႈၽိူၵ်ႇၼၼ်ႉ ၵွၵ်းဢွၵ်ႇပႅတ်ႈၼေႃႈ။ တႅမ်ႈၸိုဝ်ႈသႂ်ႇတီႈလႅမ်တဵၼ်းၼႆႉၼႃႇ။ လုၵ်ႈပူႇၸေႃႇတီႈလႂ်မႃးလႃႇ။ ဢေႃႈ ပူႇၸေႃႇတီႈဝဵင်းၵုမ်ၵၢမ်ၶႃႈ။ ဝဵင်းၵုမ်ၵၢမ် လုၵ်ႈၵိူတ်ႇဝၼ်းဢီႈသင်။ ဝၼ်းပုတ်ႉၶႃႈ။ ပုတ်ႉထႁူး ၵၢင်ဝၼ်းၵၢင်ၶိုၼ်း ၸွင်ႇတွင်းႁိုဝ်လုၵ်ႈ။ ၵၢင်ဝၼ်းၼေႃႈ။ ဢိူဝ်ႈ ၵၢင်ဝၼ်းၼႆႉၼေႃႈ။ ဢသၢၵ်ႈၵႃႈႁိုဝ်လႃႇလုၵ်ႈ။ ဢသၢၵ်ႈၼေႃႈ တေၶဝ်ႈ 35 ၼႆႉဢေႃႈ။ ဢိူဝ်ႈ တေၶဝ်ႈ 35 ၸမ်တေပူၼ်ႉၼေႃႈလုၵ်ႈ။ ပေႃးၶဝ်ႈ 36 ၵႂႃႇၵေႃႈ တေလီၶိုၼ်ႈၼႃႇ။ ပႃးတေမႃး ပေႃးလုၵ်ႈတႆႈၼႆၵေႃႈ ႁႂ်ႈၵွၵ်းဢဝ်ၸေႈဢွၵ်ႇ တႅမ်ႈၸိုဝ်ႈသႂ်ႇတီႈၼိူဝ်ႉတဵၼ်း တီႈလႅမ်တဵၼ်းၼၼ်ႉၼႃႇလုၵ်ႈၼေႃႈ။ ၶႃႈ ဢၼ်တႅမ်ႈၸိုဝ်ႈၽူဝ် လႄႈၵေႃႈၸိုဝ်ႈၽႃႈ လႄႈၵေႃႈၸိုဝ်ႈလုၵ်ႈ ၼႆၼႆႉ သႂ်ႇပဵၼ်ၵူႈၵူႈၼႆႉၼေႃႈ။ ဢိူဝ်ႈ လီလီ ပဵၼ်ႁၢင်ႈလုၵ်ႈ လႆႈၵူဝ်းၵႆႇတႆႈဢွၵ်ႇၵူၺ်းၼႃႇဝႃႈ လုၵ်ႈၵွၵ်းဢဝ်ၸေႈဢွၵ်ႇၼေႃႈ။ ၵွၵ်းဢဝ်ၸေႈဢွၵ်ႇ ယဝ်ႉၵေႃႈ ၽူဝ်ႁဝ်းၵိူတ်ႇဝၼ်းဢီႈသင်လႃႇလုၵ်ႈ။ ပဵၼ်ဝၼ်းသုၵ်းဢေႃႈ။ ဝၼ်းသုၵ်းၵျႃႉ ဝၼ်းသုၵ်း ဢသၢၵ်ႈမၼ်းၼေႃႈ။ ဢသၢၵ်ႈလႆႈ 35 ပုၼ်ႉၼေႃႈၶႃႈ။ ဢေႃႈ ၸုပ်ႈလဵဝ်ၵၼ်ၼႃႇ သႅၼ်းလဵဝ်ၵၼ်ၼႃႇ။ ၸိုဝ်ႈမၼ်းပဵၼ်ဝၼ်းသုၵ်း ပဵၼ် 45 ၼႆႉဢေႃႈ။ ဢေႃႈၶႃႈ ၵူၼ်းၵေႃႉၼႆႉ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၼႃႇ။ ဢေႃႈ။ ၵေႃႉတီႈပဵၼ်ၽူဝ်ႁဝ်းၼၼ်ႉၼႃႇ ပေႃးတေၵႂႃႇတၢင်းလႂ် ဢဝ်မွၵ်ႈမၼ်းပေႃးၸႂ်ႉၵေႃႈပေႃးၼႃႇ ပေႃးလႆႈငိုၼ်းမႃးၼႆၵေႃႈ ၼႅတ်ႈၵဵပ်းပဵၼ်ၶမ်းၼေႃႈလုၵ်ႈၼေႃႈ။ ဢေႃႈၶႃႈ မႃးလဵဝ် မႃးၼမ်ပႆမဝ်ၵေႃႈ လဵဝ်မႃးၼႆႉၼႆၶႃႈ။ ဢိူဝ်ႈ ဢမ်ႇပဵၼ်သင် မဝ်ၵေႃႈမဝ်လႆႈ မဝ်ၵေႃႈလႆႈမႃးလႆႈ ဢမ်ႇပဵၼ်သင်လုၵ်ႈ။ ၵူၺ်းၼႃႇဝႃႈ ပေႃးလႆႈမႃးယဝ်ႉၼႆၵေႃႈ ၼႅတ်ႈမေႃၶိုင်ပွင် ဢၼ်လႂ်လူဝ်ႇသိမ်းၼေႃႈ။ ပေႃးမၼ်းသိမ်းဝႆႉ ပေႃးမၼ်းႁႅင်း မွင်ပွၵ်ႈမၼ်းထူၵ်းငၢႆႈၼႃႇၼေႃႈ။ ဢေႃႈ ၶႃႈ ၶႃႈ။ ဢေႃႈ ၶႃႈ ပေႃးလႆႈၵေႃႈ မႃးလွင်ႈၵွၵ်းၸေႈမၼ်းဢွၵ်ႇၶႃႈ ႁူႉၶႃႈ မၼ်းသႂ်ႇၸေႈမၼ်းႁဵတ်းၼႆလႄႈ ဝႃႈမၼ်း ၵေႃႈၶႃႈ ဝႃႈမၼ်းယွႆႈၼႆ။ ဢိူဝ်ႈ ၼၼ်ႉၼႃႇ ပေႃးလိူၼ်လပ်းၼႆ ၸွင်ႇၵွႆႈတႆႈပႅတ်ႈ ၸွင်ႇၵွႆႈဢၢပ်ႇၼမ်ႉမၢၵ်ႇၶွၼ်ႇ မၢၵ်ႇႁၢၼ်ပႅတ်ႈလုၵ်ႈ ပေႃးၵွပ်ႈပိူဝ်ႈဝႃႈ လုၵ်ႈတေပူၼ်ႉ ဢသၢၵ်ႈ 35 ၼေႃႈ ယဵပ်ႇယၢင်ႈၶဝ်ႈၵႂႃႇ 36 ၵေႃႈတေလႆႈၶိုၼ်ႈ ပေႃး 37 ၼႆၵေႃႈ သတိလွင်ႈၽေး ၽေးၶိူင်ႈၸၢၵ်ႈ လူတ်ႉလႃးၵႃးၶီႇၼႃႇ။ ဢေႃႈ ၶႃႈ ၶႃႈ။ ဢမ်ႇၶၢင်ႇ ဢမ်ႇၵိုင်ႉတၢၼ်ႇ တႃႇတေၵႂႃႇၸွမ်းၽႂ်ၵေႃႈ ယႃႇပေၵႂႃႇၸွမ်းၼေႃႈ။ ဢေႃႈ ၶႃႈ ၶႃႈ။ ဢိူဝ်ႈ ပဵၼ်ၼင်ႇၼႆၼႃႇ ၶတ်းၸႂ် ဢမ်ႇမီးသင် ၽေးၶဵၼ်ဢၼ်ႇတရၢႆႇၼႃႇလုၵ်ႈၼႃႇ။ ဢေႃႈ ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ သုင်မႃးၶႃႈ ၶႃႈ ပေႃႈ။ ဝၼ်းလႆႈႁၵ်ႉၵၼ်ပဵၼ်မႃးၵီႈ ဢမ်ႇႁိုင်သင် ဢေႃႈ ၼွင်ႉလိုမ်းပီႈယဝ်ႉသေ ပွႆႇပၼ်ၼႃႈ ၽွင်းမိူဝ်ႈႁဝ်းထိုင်တၢင်းၽေး ပီႈဝႆႉၸႂ် မိူၼ်ၼင်ႇပီႈၵေႃႈၵၼ်ယဝ်ႉ။ ၽွင်းပီႈသေႃႇႁႃတီႈၵတ်းယဵၼ် ဢမ်ႇပဵၼ်လႆႈ ၵေႃႈပွၵ်ႈၶိုၼ်းသဵၼ်ႈတၢင်းလင် ပွႆႇပၼ်ၼႃႈ ၸႂ်ႁႂ်ႈမီးလွင်ႈသီသင် ပီႈယဵၼ်ၸႂ် မိူၼ်ၼင်ႇႁဝ်းႁၵ်ႉၼႂ်းၶၼ် ဝၼ်းမိူဝ်းၼႃႈၼႆႉၵေႃႈ ၸၢႆးတေဝႄႈၵႆယဝ်ႉ လွင်ႈတၢင်းႁၵ်ႉၼႆႉ ဢမ်ႇႁႃထႅင်ႈ ၵူဝ်မၼ်းမိူၼ်ၼင်ႇၽွင်းမိူဝ်ႈၵွၼ်ႇ မၼ်းတေလႆႈယၢပ်ႇၸႂ်ၸွမ်း ၽွင်းပီႈသေႃႇႁႃတီႈၵတ်းယဵၼ် ဢမ်ႇပဵၼ်လႆႈ ၵေႃႈပွၵ်ႈၶိုၼ်းသဵၼ်ႈတၢင်းလင် ပွႆႇပၼ်ၼႃႈ ၸႂ်ႁႂ်ႈမီးလွင်ႈသီသင် ပီႈယဵၼ်ၸႂ် မိူၼ်ၼင်ႇႁဝ်းႁၵ်ႉၼႂ်းၶၼ်။ ဝၼ်းမိူဝ်းၼႃႈၼႆႉၵေႃႈ ၸၢႆးတေဝႄႈၵႆယဝ်ႉ လွင်ႈတၢင်းႁၵ်ႉၼႆႉ ဢမ်ႇႁႃထႅင်ႈ ၵူဝ်မၼ်းမိူၼ်ၼင်ႇၽွင်းမိူဝ်ႈၵွၼ်ႇ မၼ်းတေလႆႈယၢပ်ႇၸႂ်ၸွမ်း ၽွင်းပီႈသေႃႇႁႃတီႈၵတ်းယဵၼ် ဢမ်ႇပဵၼ်လႆႈ ၵေႃႈ ပွၵ်ႈၶိုၼ်းသဵၼ်ႈတၢင်းလင် ပွႆႇပၼ်ၼၢင်းၸၢႆး ႁႂ်ႈမီးလွင်ႈသီသင် တေယဵၼ်ၸႂ် မိူၼ်ၼင်ႇႁဝ်းႁၵ်ႉၼႂ်းၽၢၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ႁၵ်ႉၼႂ်းၽၢၼ် ၶွင်ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်ၵူၼ်းဝၼ်း ပွၵ်ႈတႃႇႁူႉဝၼ်းပုတ်ႉ ၵၢင်ဝၼ်းၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူႉ ၵၢင်ၶိုၼ်းယႃႇႁူႉဢေႃႈ။ ၵူၺ်းၼႃႇ ပေႃးပဵၼ်ၵူၼ်းပွၵ်ႈတႃႇႁူႉ ၵၢင်ၶိုၼ်းယႃႇႁူႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၺႃးဝၼ်းၸၼေႇ ဝၼ်းသဝ်ၶႃႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပွၵ်ႈတႃႇႁူႉၵၢင်ဝၼ်း။ ပေႃးပဵၼ်ပွၵ်ႈတႃႇႁူႉ ၵၢင်ၶိုၼ်းယႃႇႁူႉ ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈၼေႃႈ ၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းထႅၵ်ႇသၢမ်ထပ်ႉ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈၼေႃႈ။ ယဝ်ႉၵေႃႈ တၢင်းဝဵင်းၶျႆး ပုၵ်ႉၸေႃႇလႆႈတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃးသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ၼႄႇ ၵႂႃႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ်ၸႃႉ ၸိူဝ်းၼႆႉ ၶိူဝ်းတႆးႁဝ်း ပေႃးၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈ သီၵမ်ႇထဝ်ႈ သီလမ် ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေႁဵတ်းႁၢင်ႈႁဵတ်းပၢင် ၼုင်ႈၶူဝ်းလဵင်း သီၶၢဝ် သီလႅင် သီၶွင်ႇ သီၶဵဝ် သီလိူင်ၼႄႇ ၸႃႉၸိူဝ်းၼႆႉ မုၼ်ထဝ်ႈမုၼ်ၼုမ်ႇၼႄႇ ၸႃႉၸိူဝ်းၼႆႉ ယဝ်ႉၵေႃႈ ပိူၼ်ႈႁဵတ်းႁၢင်ႈႁဵတ်းပၢင် ယဝ်ႉယႃႇၶီႈၶျႃႉ ပိူၼ်ႈဢဝ်ၶီႈတဝ်ႈၼႂ်းမုၵ်ႉၾႆး မႃးတႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ဢွၵ်ႇႁိူၼ်းၵႂႃႇ ၵႂႃႇႁႃၸူၵ်ႈႁႃလၢပ်ႈ ႁႃၵၢၼ်ႁႃငၢၼ်း ႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆ ဢွၵ်ႇတႃႇပႆတၢင်းၵႆၵေႃႈ တေလႆႈၼင်ႇသၼ်ႇတႃႉၵၢင်ၸႂ်ၶႃႈၼေႃႈ။ ၵႂႃႇၵႃႉၵႂႃႇၶၢႆ မီးဢမျၢတ်ႈၼမ်တွၼ်း ဢွၵ်ႇတႃႇပႆတၢင်းၵႆ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢွၵ်ႇႁိူၼ်းၵႂႃႇ ၵႂႃႇလူင်းဢလၢင်း လွင်ႈလႂ်ၵေႃႈ မၼ်းတေၸေႉၸုင်ႇ ၵႃႉမျၢတ်ႈၶၢႆမၢၼ် ၵႂႃႇဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ ပေႃႈၸေးလေး တေၵႂႃႇသူင်ႇၵုၼ်ႇပႃးၶႃႈ တေလဵပ်ႈၶႂၢၵ်ႈတီႈဝၢင်းၵျွင်းဢေႃႈ လႆႈၶႃႈ ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 11 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 လွင်ႈ 4 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ထႅင်ႈဝၼ်းၼိုင်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇၶႃႈဢေႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင်ဢေႃႈ။ ယူႇတီႈၵျွင်းၸေႇတီႇသီႇ မႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လႆႈ လႅမ်ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆးၶႃႈ မိူင်းၵိုင် ပုၵ်ႈၸွတ်ႇတီႈလၢင်းၶိူဝ်း တီႈသႅင်ၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸွတ်ႇ ၵူဝ်းၵႆႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတႄႇၸႃႉ ႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇၼႆလႄႈ ဢမ်ႇလီတႄႇၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈဢေႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၽီၵိၼ်ၸၢင်ႉ ဢမ်ႇလီတႄႇၸႃႉ သိုဝ်ႉၸၢင်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ပႆပဵၼ်ပုၼ်ႈၽွၼ်းလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ ၸိူဝ်းၸႃႉပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႇ လႆႈလီထူၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပဵၼ်ဝၼ်းၸူမ် ပဵၼ်ဝၼ်းဢမရိသၸူၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၶႄႇပူႇၵၢင်ႉ ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး တၢင်းၵဵဝ်ႇၸႃး တီႈမီးလွင်ႈတိူင်ႇပၢင်ႇ ယွၼ်းတၢင်းၸွႆႈထႅမ် ဢုပ်ႇဢူဝ်းတိူင်ႇပၢင်ႇ ပၢင်ၵုမ်ၵၼ်ၵေႃႈ တေလႆႈလီၵႂႃႇၼႃႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပွတ်ႉၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမီး ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈသူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ၸဵမ်မၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ထိုင်ၽွင်းယၢမ်း တႃႇတေလႆႈ ပဵၼ်ပွၵ်ႈမႃး မျႃႉမႃးထွၵ်ႇမျွၵ်ႇပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဝ်ႈလႆႈႁူပ်ႉထူပ်းၺႃး ၵဵဝ်ႇၸႃးၵေႃႈ ႁႂ်ႈလႆႈဢွင်ႇပွင်ႇဝႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႉ သြႃႇမျွၵ်ႉ ထွၵ်ႇ သြႃႇထွၵ်ႇ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶၢၼ်ၸႂ်ၸွမ်းၼွင်ႉသၢဝ်ဢွၼ်ႇ ထုင်ႉမၢဝ်း ဢမ်ႇႁၼ်သူၼွင်ႉၼၢင်း ႁိုင်ၼႃႇယဝ်ႉ။ ၶႂ်ႈၶိုၼ်းထူပ်းၼွင်ႉသၢဝ် ၶႂ်ႈၶိုၼ်းမိူဝ်းႁွတ်ႈထိုင် ၶၢဝ်းယၢမ်းၶႂ်ႈႁၼ်ပေႉမႃး။ မိူင်းတီႈလဵၼ်ႈၵိူတ်ႇ မိူင်းတီႈႁၼ်ၼွင်ႉ ဢမ်ႇတွၼ်ႉယၢမ်ႈၽၢတ်ႇ ယၢၼ်မႃးၸိူင်ႉၼႆ ၼႂ်းၸႂ်ၸၢႆးမၢဝ်း ဢမ်ႇၸၢင်ႈသိုဝ်ႈလႆႈ။ သၢႆၵီႈလူင်ၼမ်ႉမၢဝ်း မီးဝႆႉၸိူင်ႉႁိုဝ် ၸၢႆးမႂ်းၼႆႉ ၵႄႈမႃးၶႂ်ႈႁၼ် မိူဝ်ႈလႂ် ၸွင်ႇတေၶွႆႈၶိုၼ်းၼၢင်း မုင်ႈမွင်းဝၼ်းတေၶိုၼ်းမိူဝ်းႁၼ်။